မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ်ၸဵင်မႂ်ႇ 8 ၶမ်ႈ ပီတႆး 2113 ၼီႈ ပီၶရိတ်ႉ 2018 လိူၼ်တီႇသႅမ်ႇပႃႇ ဝၼ်းထီႉ 15 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈပၢႆႈၽေးပၢင်တိုၵ်း ၵႂႃႇမီးဝႆႉတီႈဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃ 544 ၵေႃႉ ဢိၵ်ႇပႃးတင်းၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈသိုၵ်း လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း တီႈၼႂ်းထုင်ႉၼွင်ႁၢႆးယႃႇၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ယွၼ်ႉပၢင်တိုၵ်းၼႂ်းပိုၼ်ႉတီႈၸိုင်ႈတႆးပွတ်းႁွင်ႇသေ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႂ်းဢိူင်ႇၼႃးမၶေႃ လႄႈ ဢိူင်ႇၵုင်းသေႃႉ လႆႈတိုၼ်ႇသၢၼ်ႇၵူဝ်ႁႄ ဢွၵ်ႇၽၢတ်ႇယၢၼ်ႁိူၼ်းယေးသေယဝ်ႉ ၵႂႃႇပိုင်ႈဢိင်ယူႇႁူမ်ႈဢွင်ႈတီႈလွတ်ႈၽေးဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃ ဢိူင်ႇၼႃးမၶေႃ ၸႄႈဝဵင်းသီႇပေႃႉ ပေႃးမီးၵႂႃႇ 544 ၵေႃႉယဝ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 12 လိူၼ်တီႇသႅမ်ႇပႃႇ ပီ 2018 ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈဢၼ်ပၢႆႈၽေး ၵႂႃႇပိုင်ႈဢိင်ယူႇႁူမ်ႈဝႆႉတီႈ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၼႃးမၶေႃၼႆႉ ၸၢႆးမီးယူႇ 176 ၵေႃႉ ယိင်း 368 ၵေႃႉ ႁူမ်ႈတင်းမူတ်း 544 ၵေႃႉယဝ်ႉ ဝႃႈၼႆသေ ၵူၼ်းမိူင်းပၢႆႈၽေးပၢင်တိုၵ်းၼႆႉ ၵပ်းၼမ်ပဵၼ်ၵူၼ်းမိူင်း ၼႂ်းဝၢၼ်ႈၼၢႆးလူင် ဝၢၼ်ႈၼႃး ဝၢၼ်ႈတူၼ်ႈၵႅင်း ဝၢၼ်ႈႁူမ်ႈ ဢိူင်ႇၼႃးမၶေႃ လႄႈ ဝၢၼ်ႈၶႆးႁဵဝ်း ဢိူင်ႇၵုင်းသေႃႉ ၸႄႈဝဵင်းသီႇပေႃႉ။ ယူႇတီႈပေႃႈမႄႈၵူၼ်းမိူင်းတႆး တီႈၸမ်တီႈၵႆၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉဝႃႈဝႃႈလႄႈ လႆႈဢဝ်ၶဝ်ႈၼမ်ႉတၢင်းၵိၼ် လၢႆလၢႆလွင်ႈ ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေယဝ်ႉ ၵႂႃႇၸွႆႈထႅမ်ပၼ်ႁႅင်းၸႂ် ပေႃႈမႄႈၵူၼ်းမိူင်း ဢၼ်ပၢႆႈၽေးပၢင်တိုၵ်း ၼႂ်းပိုၼ်ႉတီႈၼၼ်ႉယူႇ ဝႃႈၼင်ႇၼႆ။ ၼႂ်းလိူၼ်ၼူဝ်ႇဝႅမ်ႇပႃႇ လႄႈ တီႇသႅမ်ႇပႃႇ ပီ 2018 ၼႆႉၵူၺ်း သိုၵ်းမၢၼ်ႈ လႄႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ တီႈၼႂ်းၸိုင်ႈတႆးပွတ်းႁွင်ႇၼႆႉ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းဝႆႉ ၼႂ်းထုင်ႉၼွင်ႁၢႆးယႃႇ ၸိုင်ႈတႆးပွတ်းၸၢၼ်း မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တင်းၼမ်တင်းလၢႆသေ ဢဝ်ငိုၼ်း လႄႈ ၶူဝ်းၶွင်ၵိၼ်ယႅမ်ႉတင်းၼမ် ၵႂႃႇၸွႆႈထႅမ်ပၼ် ထိုင်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ တီႈၼႂ်းၼႃႈသိုၵ်း ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ မိူဝ်ႈဝႃး ဝၼ်းထီႉ 14 လိူၼ်တီႇသႅမ်ႇပႃႇ ပီ 2018 ၼႆႉ ပေႃႈမႄႈၵူၼ်းမိူင်း ၼႂ်းထုင်ႉၼွင်ႁၢႆးယႃႇ ဢဝ်ငိုၼ်းမၢၼ်ႈ 10 သႅၼ်ပျႃး လႄႈ ၼမ်ႉမၼ်းၵိၼ် ၵိူဝ်ၽွင်ဝၢၼ် ၶဝ်ႈမုၼ်း ၼမ်ႉသူမ်ႈ ၼမ်ႉၸဵမ်း လႄႈ ၶူဝ်းၶွင်ၵိၼ်ယႅမ်ႉ လၢႆလၢႆလွင်ႈ ဢိၵ်ႇတင်း ၽၵ်းၵပ်းၶဝ်ႈ ဢၼ်ဝႆႉလႆႈၶၢဝ်းႁိုင် ထႅင်ႈတင်းၼမ်တင်းလၢႆသေယဝ်ႉ ၵႂႃႇၸွႆႈထႅမ်ပၼ် ထိုင်တီႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ တီႈၼႂ်းၼႃႈသိုၵ်း ၸိုင်ႈတႆးပွတ်းႁွင်ႇလႄႈ ႁႂ်ႈလႆႈပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ် ဢိၵ်ႇတင်း ၵႃႈၸႂ်ႉၸၢႆႇ ၵူႈလွင်ႈလွင်ႈ တွၼ်ႈတႃႇၵေႃႉသိုၵ်းၶဝ်ၵႂႃႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 11 လိူၼ်တီႇသႅမ်ႇပႃႇ ပီ 2018 ၼႆႉၵေႃႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉငိုၼ်းၸွႆႈထႅမ် တီႈၸုမ်းတႆးတူင်ႈၶူဝ် လႄႈ ၸုမ်းႁႅင်းၵၢၼ်ယၢၼ်မိူင်း 801 ဢိၵ်ႇတင်း ပေႃႈမႄႈၵူၼ်းမိူင်း တီႈၸမ်တီႈၵႆ တင်းၼမ်ၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။